ယွၼ်းတွင်ႈတၵ်ႉပီႈၼွင်ႉၶဝ် ႁႂ်ႈမီးပၢႆးယူႇလီ ဢမ်ႇဝႃႈတူဝ် ဢမ်ႇဝႃႈၸႂ်။ မိူဝ်ႈၼႆႉ ႁဝ်းၶႃႈတေယွၼ်းဢဝ်တၢင်းႁူႉ မႃးတီႈပပ်ႉလိၵ်ႈ တီႈႁူင်းယႃဝိၽႃႇဝတီႇၼႆႉၶႃႈၼေႃႈ။ ပုၼ်ႈတႃႇဢဝ်တၢင်းႁူႉ ပိူၼ်ႈဝႃႈႁိုဝ်ၼႆၶႃႈ။ ၼႂ်းတူဝ်ၵူၼ်းႁဝ်း ပိူၼ်ႈမီးႁူင်းၶဝ်ႈၼႆႉ ဢမ်ႇၸႂ်ႈၶႃႈ။ ၵူႈၵေႃႉတေမီးႁူင်းၶဝ်ႈ ဢမ်ႇဝႃႈမၢၼ်ႈ ဢမ်ႇဝႃႈတႆး ဢမ်ႇဝႃႈၵလႃး ဢမ်ႇဝႃႈၶႄႇ တေမီးႁူင်းၶဝ်ႈ။ ပေႃးႁူင်းၶဝ်ႈႁဝ်းၼႆႉ မၼ်းပဵၼ်ယေႃးၵႃႇ ပိူၼ်ႈဝႃႈပဵၼ်ႁူင်းၶဝ်ႈ ၸဵပ်းႁူင်းၶဝ်ႈ ၵူၺ်းၼႃႇ မိူဝ်ႈၼႆႉ တေယွၼ်းမႃးလၢတ်ႈလွင်ႈ ႁူင်းၶဝ်ႈပဵၼ်ၵိၼ်ႇသႃႇ ပဵၼ်လႆႈၵွပ်ႈသင် ပဵၼ်လႆႈၸိူင်ႉႁိုဝ် ၽႂ်ၶႂ်ႈႁူႉၽွင်ႈ မိူဝ်ႈၼႆႉ ၵူတ်းသပ်ႉသၶရၢႆႉ ပႂ်ႉထွမ်ႇ ပႂ်ႉပၼ်ႁႅင်း သျႄးပၼ်။ ႁဝ်းဢဝ်တၢင်းႁူႉတၢင်ႇမဵဝ်းမႃးပၼ်ၼမ်ယဝ်ႉၼႆသေတႃႉ မိူဝ်ႈၼႆႉ တေယွၼ်းဢဝ်တၢင်းႁူႉ ပၢႆးယူႇလီ မႃးပၼ် ပီႈၼွင်ႉႁဝ်း ၵူႈဝၢၼ်ႈၵူႈမိူင်း ၵူႈဢိူင်ႇ ၵူႈၸွၵ်း ၵူႈၸဵင်ႇ ႁႂ်ႈလႆႈႁူႉလႆႈႁၼ် ႁႂ်ႈလႆႈလုမ်းလႃးတူဝ်ၸဝ်ႈၵဝ်ႇပဵၼ်ႁႂ်ႈၼႆၶႃႈၼေႃႈ။ ပဵၼ်ၵွပ်ႈသင် ၵိၼ်ႇသႃႇႁူင်းၶဝ်ႈၼႆႉဝႃႈ ၼိုင်ႈၶႃႈၼႃႇ ၽိတ်းပိူင်ႈမႃးတီႈသၢႆလိူတ်ႈ ဢမ်ႇၼၼ် ယေႃးၵႃႇမၼ်းမႃးၸွမ်းသၢႆလိူတ်ႈ ဢူႈမႄႈဢႃႈ ၸိူဝ်ႉၶိူဝ်းငိူၼ်ႈၶိူဝ်းႁႃႉၼႆၶႃႈၼေႃႈ။ ယေႃးၵႃႇၵိၼ်ႇသႃႇၼႂ်းႁူင်းၶဝ်ႈၼႆႉ ၼမ်ႇပၢတ်ႈ 1 မႃးၸွမ်းသၢႆလိူတ်ႈ၊ ၼမ်ႇပၢတ်ႈ 2 လႆႈတိူဝ်ႉသႂ်ႇမႅင်း ႁေႇလိၶူဝ်ႇပႅၵ်ႉတိူဝ်ႇ ၽူဝ်ႇလေႃႇရိ တီႈၼႂ်းႁူင်းၶဝ်ႈ ယဝ်ႉၵေႃႈ ၼိူဝ်ႉဢွၼ်ႇ တီႈၼႂ်းႁူင်းၶဝ်ႈ မၼ်းတေမေႃၵိူတ်ႇၶိုၼ်ႈႁင်းၵူၺ်းမၼ်းၼႆၶႃႈၼႃႇ။ ၼမ်ႇပၢတ်ႈ 2 ၼမ်ႇပၢတ်ႈ 3 မႃး ၵၢၼ်သူႇလႅၼ်ယႃ ဢမ်ႇၼၼ်ၵေႃႈ ႁမ်ႈသီႇလိၵ်ႉၼမ် ဝႃႈၼၼ်ၶႃႈၼေႃႈ။ ၼမ်ႇပၢတ်ႈ 4 ၵိၼ်လဝ်ႈၼမ် ၵိၼ်တႄႇမိူဝ်ႈၼုမ်ႇပေႃးထဝ်ႈ။ မၢင်ၸိူဝ်းၵေႃႈဝႃႈ ၵဝ်တၵ်းၵိၼ်ၵေႃႈဢမ်ႇပဵၼ် ဢၼ်ၼၼ်ႉၵေႃႈပဵၼ်ပုၼ်ႈၽွၼ်းလီ တႃႇၵူၼ်းဢမ်ႇပဵၼ်။ ပေႃးဢမ်ႇၶႂ်ႈပဵၼ်ၼႆ လူဝ်ႇဝႄႈလႆႈ။ ပေႃးဝႄႈလႆႈၼႆ ၼမ်ႇပၢတ်ႈ 5 မႃး ၼမ်ႇပၢတ်ႈ 5 မႃး ယဝ်ႉၵေႃႈ ၶဝ်ႈၽၵ်းတၢင်းၵိၼ် ဢၼ်မီး ဢၼ်မၢင်မဵဝ်းမၼ်းမီးၸိူဝ်ႉမႅင်းၼႃႇ ဢၼ်မၢင်မဵဝ်းမၼ်းမီးၵွင်ႉ တူၵ်းၶမ်ယူႇၼႂ်းတူဝ် ၼိူဝ်ႉသတ်း ဢၼ်ႁဝ်းၵႂႃႇသိုဝ်ႉမႃးႁဵတ်းၵိၼ် ဢမ်ႇဝႃႈ ဢၼ်ၸိူဝ်းပိူၼ်ႈဢဝ်ၵႂႃႇမွင်ႁဵတ်းႁႂ်ႈမၼ်းသူမ်ႈ မိူၼ်ၸိူင်ႉဝႃႈ သႆႈလွင်ႇၽိၵ်ႉ ပီႈၼွင်ႉထႆးဝႃႈ ไส้กรอก ႁႅမ်ႇပိူဝ်ႇၵႃႇ ႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ၼိူဝ်ႉသူမ်ႈ ပႃသူမ်ႈ ၼိူဝ်ႉပိင်ႈ ၼိူဝ်ႉၸီႇ ယဝ်ႉၵေႃႈ တၢင်းၵိၼ်ဢၼ်သႂ်ႇၵိူဝ်ၼမ်ၼမ် ပေႃးၽႂ်ၸိူၵ်ႈၵိၼ်ၵိူဝ်ၸဵမ်း ဝႃႈဝႆႉသတိ ၽၢင်ႉသတိသေၵမ်းတီႈၶႃႈ။ ၵိၼ်ၵိူဝ်ၸဵမ်းၼမ်ၼမ် ယဝ်ႉၵေႃႈ ဢမ်ႇတွၼ်ႉၵိၼ်တၢင်းၵိၼ်ဢၼ်မီးဝီႇတႃႇမိၼ်ႇသီႇ မိူၼ်ၸိူင်ႉပဵၼ်ၽၵ်း ပဵၼ်မၢၵ်ႇမႆႉ ဢၼ်မီးဝီႇတႃႇမိၼ်ႇသီႇ ဝၼ်းဝၼ်းၼိုင်ႈ ဢမ်ႇလႆႈၵိၼ်သေဢိတ်းဢေႃႈၼႆ ပေႃးၽႂ်ဢမ်ႇလႆႈၵိၼ်ဝီႇတႃႇမိၼ်ႇသီႇ တွင်းဝႆႉၶႃႈၼႃႇ တေလႆႈမီးပုၼ်ႈၽွၼ်း ဢၼ်တႃႇတေဝႄႈၼႃႇ ဢမ်ႇငႄႈသႂ်ႇယေႃးၵႃႇ ၵိၼ်ႇသႃႇၼႂ်းႁူင်းၶဝ်ႈၼႆဝႃႈ မၼ်းတေမီးပုၼ်ႈၽွၼ်းၼႃႇ ၼမ်လိူဝ်ၵူၼ်းဢၼ်ပိူၼ်ႈၸိူဝ်းဢမ်ႇၵိၼ်ၼႆၶႃႈၼေႃႈ။ ၵိၼ်ႇသႃႇၼႂ်းႁူင်းၶဝ်ႈ တေပဵၼ်ၼႂ်းၵူၼ်း ဢသၢၵ်ႈမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ဢသၢၵ်ႈမွၵ်ႈ 40 ပီ မွၵ်ႈ 40 ပီ ၶိုၼ်ႈၵႂႃႇ ယဝ်ႉၵေႃႈ တေငႄႈၼႂ်းၽူႈၸၢႆး ၼမ်လိူဝ်ၽူႈယိင်း။ ဢသၢၵ်ႈ 40 ယဝ်ႉၵေႃႈ တေပဵၼ်ၼႂ်းၽူႈယိင်း ဢွၼ်ႇလိူဝ်ၽူႈယိင်းဢေႇ ႁိုဝ် ၽူႈၸၢႆးၼႆၶႃႈၼေႃႈ။ ၼႂ်းမိူင်းထႆး ပိူၼ်ႈၸႅတ်ႈႁႃယေႃးၵႃႇၼႂ်းႁူင်းၶဝ်ႈ ၵမ်ႈၽွင်ႈတႄႉ ၸႅတ်ႈဢဝ်ၵွင်ႈသွင်ႇၶဝ်ႈၵႂႃႇ ထွင်ႇၶဝ်ႈၵႂႃႇ ၼႂ်းႁူင်းၶဝ်ႈၼၼ်ႉၶႃႈၼႃႇ။ ၵႃႈၸႅတ်ႈမၼ်း တေယူႇတီႈႁူင်းယႃ ပေႃးႁူင်းယႃယူဝ်းယူဝ်းၵေႃႈ တေထုၵ်ႇ ပေႃးႁူင်းယႃ မိူၼ်ၸိူင်ႉဝႃႈ ႁူင်းယႃဢၼ်ပဵၼ်ၶွင်ၵူၼ်းမိူင်းၼႆတႄႉ တေပဵၼ်မွၵ်ႈ 50,000 ထိုင် 60,000 ဝၢတ်ႇၼႆၶႃႈၼေႃႈ။ ၼိုင်ႈပွၵ်ႈ ဢၼ်ႁဝ်းၵႂႃႇၸႅတ်ႈႁႃၵိၼ်ႇသႃႇၼႂ်းႁူင်းၶဝ်ႈ ယေႃးၵႃႇၵိၼ်ႇသႃႇၼႆႉဝႃႈ မၼ်းတေႁူဝ်မႃး ၸွမ်းၽႂ် ၵူၼ်းဢၼ်ပဵၼ်ႁူင်းၶဝ်ႈဝႆႉဝႃႈ ဢၼ်ၽႂ်ၵေႃႈယဝ်ႉၶႃႈၼႃႇ။ ပေႃးမီးႁူင်းၶဝ်ႈလႄႈ ပဵၼ်ႁူင်းၶဝ်ႈမႃးဝႆႉဢွၼ်တၢင်းၵွၼ်ႇ ပေႃးပဵၼ်ႁူင်းၶဝ်ႈယဝ်ႉၼႆဝႃႈ တေမီး ၼိုင်ႈ တွင်းၶႃႈၼႃႇ။ ဢၼ်ၼႆႉတႄႉ ပေႃးၵူၼ်းပဵၼ်တႄႉ တေႁူႉၶႃႈဢေႃႈ။ ၼမ်ႇပၢတ်ႈ 1 ပေႃးၽႂ်ပဵၼ်ႁူင်းၶဝ်ႈ တေၸဵပ်းတွင်ႉ၊ ၼမ်ႇပၢတ်ႈ 2 တွင်ႉၵႆႇတွင်ႉပွင်း၊ ၼမ်ႇပၢတ်ႈ 3 ယဝ်ႉၵေႃႈ ၸဵပ်းတီႈလိၼ်ႉပီႇ တီႈတႂ်ႈမၢၵ်ႇႁူဝ်ၸႂ်ႁဝ်းၼႆႉၶႃႈၼႃႇ၊ ပိူၼ်ႈႁွင်ႉဝႃႈ တႂ်ႈမၢၵ်ႇႁူဝ်ၸႂ်ၼႆႉၶႃႈၼေႃႈ၊ တီႈလိၼ်ႉပီႇ ယဝ်ႉၵေႃႈ ႁွတ်ႈထိုင် သၢႆသလိုဝ်ႁဝ်းၼႆၶႃႈ၊ တႂ်ႈသၢႆသလိုဝ်။ ၼမ်ႇပၢတ်ႈ 4 ဢိမ်ႇဝႆး၊ ၵိၼ်ဢိတ်းဢွၼ်ႇၵေႃႈ မေႃဢိမ်ႇယဝ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 5 မႃး တွင်ႉၶူၼ်ႉ ၶႂ်ႈႁၢၵ်ႇ ၶီႈႁၢၵ်ႇသွင်ႁူၼ်။ ၼမ်ႇပၢတ်ႈ 6 ဢမ်ႇၶႂ်ႈၵိၼ် မိူဝ်ႇတၢင်းၵိၼ် ႁၼ်ယဝ်ႉၵေႃႈ မဵၼ် ဝႃႈၼၼ်ၶႃႈၼေႃႈ။ ၼမ်ႇပၢတ်ႈ 7 ႁၢၵ်ႇဢွၵ်ႇမႃးပဵၼ်လိူတ်ႈၼႆၶႃႈၼေႃႈ။ ပေႃးၽႂ်ပဵၼ် ႁၢၵ်ႇဢွၵ်ႇမႃးလႄႈ မီးလိူတ်ႈဢွၵ်ႇမႃးၸွမ်း။ ၼမ်ႇပၢတ်ႈ 8 မိူဝ်ႈႁဝ်းၵႂႃႇဢွၵ်ႇၼွၵ်ႈသေဢမ်ႇဝႃႈၼႆ ပေႃးလၢတ်ႈႁႂ်ႈမၼ်းပွင်ႇၼႆ ၵႂႃႇၶီႈ ပေႃးၶီႈႁဝ်းဢမ်ႇမီးသီလမ်လမ်ဢွၵ်ႇမႃး ဢၼ်ၼႆႉၽၢင်ႉသတိၶႃႈ ၽၢင်ႉသတိတႄႉတႄႉၶႃႈၼႃႇ။ ပေႃးၽႂ်မီးယူႇပႅတ်ႇၶေႃႈ ဢၼ်ႁဝ်းၶႃႈယွၼ်းလၢတ်ႈမႃး ႁႂ်ႈၽၢင်ႉသတိ ႁႂ်ႈလႆႈၵႂႃႇႁႃမေႃယႃဝႆးဝႆး ၵွပ်ႈသင်ၼႆ တေလႆႈၵႂႃႇၸႅတ်ႈတူၺ်းၼႆၶႃႈၼေႃႈ။ ၵမ်းၼႆႉ တႃႇတၢင်းၸႅတ်ႈလႄႈ ၵၢၼ်ႁၵ်ႉသႃ ၵၢၼ်ယႃမၼ်း တေလႆႈႁဵတ်းၸိူင်ႉႁိုဝ် မီးၼင်ႇၼႆ ၼႆၶႃႈၼေႃႈ။ 2.1 ၼႆႉၼႃႇ ၼမ်ႇပၢတ်ႈ 2၊ 2.1 သွင်ႇၵွင်ႈ ဢမ်ႇၼၼ်ၵေႃႈ ဢဝ်ၵွင်ႈထွင်ႇၶဝ်ႈၵႂႃႇၼႂ်းႁူင်းၶဝ်ႈႁဝ်း ၵႂႃႇႁႃတူၺ်းဝႃႈ မီးတီႈလႂ် ပဵၼ်တီႈလႂ်ၼႃႇ။ ပေႃးႁၼ်ယဝ်ႉၼႆၵေႃႈ ၼမ်ႇပၢတ်ႈ 2.2 မႃး တေၵႅတ်းဢဝ်ပွတ်းၼိူဝ်ႉဢွၼ်ႇၼၼ်ႉၼႆႉ ဢဝ်ၵႂႃႇၸႅတ်ႈတူၺ်း။ ပေႃးၸႅတ်ႈတူၺ်းယဝ်ႉ ႁၼ်ယဝ်ႉၼႆ ၵၢၼ်ႁၵ်ႉသႃ ၵၢၼ်လုမ်းလႃးပိူၼ်ႈ ပိူၼ်ႈတေလႆႈႁဵတ်းၸိူင်ႉႁိုဝ်ၼႆၶႃႈ။ ၼိုင်ႈ ပေႃးႁဝ်းႁူႉ ႁဝ်းၼႅတ်ႈမိူဝ်းၼႆ ပေႃးႁဝ်းဢဝ်ၸိၼ်ႉၼိူဝ်ႉ ပွတ်းၼိူဝ်ႉဢွၼ်ႇႁဝ်း ၵႂႃႇၸႅတ်ႈတူၺ်းၼႆ ပေႃးမၼ်းပဵၼ်ယဝ်ႉ ၸႂ်ႈယဝ်ႉ ၵၢၼ်ပၢတ်ႇ ပွင်ႇဝႃႈႁိုဝ် သြႃႇဝုၼ်ႇပိူၼ်ႈဝႃႈၼႃႇ ပေႃးဝႃႈၸႂ်ႈယဝ်ႉ ငႄႈယဝ်ႉၼႆ ၵၢၼ်ယႃ တေလႆႈမီး ၼိုင်ႈ ပၼ်ယႃၵိၼ်၊ ပေႃးၵိၼ်ယႃယဝ်ႉ ဢမ်ႇႁၢႆၼႆၵေႃႈ တေလႆႈပၢတ်ႇ၊ ပၢတ်ႇယဝ်ႉ ပိူၼ်ႈဝႃႈႁၢႆဢႃႈ ဢၼ်ၼႆႉတႄႉ သြႃႇဝုၼ်ႇၵေႃႈ ပႆႇတႅပ်းတတ်း ၵူၺ်းၼႃႇဝႃႈ တေၸွႆႈပၼ် ႁႂ်ႈလီၶိုၼ်ႈ ႁႂ်ႈယူႇလီမီးႁႅင်းၶိုၼ်ႈမႃး ဝႃႈၼင်ႇၼႆၶႃႈ။ ၼမ်ႇပၢတ်ႈ 3 မႃး ၵၢၼ်ႁႄႉၵင်ႈ ႁိုဝ်ဝႃႈ ၽႃႇသႃႇထႆး ႁွင်ႉဝႃႈ ၵၢၼ်ပွင်ႉၵၼ် လၵ်းပွင်ႉၵၼ် တေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၵၢၼ်ယႃ ၵိၼ်သႃႇ ၼႂ်းႁူင်းၶဝ်ႈ ဢမ်ႇၼၼ်ၵေႃႈ ႁၵ်ႉသႃဢဝ်တူဝ် မႅင်းဝႆးရတ်ႉ ႁီႇလူဝ်ႇၶူဝ်ႇပႅၵ်ႉတိူဝ်ႇ ၽူဝ်ႇလေႃႇရိ ဢၼ်ၼႆႉၶႃႈၼႃႇ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ဢၼ်ယူႇၼႂ်းႁူင်းၶဝ်ႈ ပေႃးႁၼ်ယဝ်ႉ မႅၼ်ႈယဝ်ႉၼႆ မၼ်းမီးမႅင်းၼႆႉ ယူႇၼႂ်းႁူင်းၶဝ်ႈ ပိူၼ်ႈတေဢဝ်မႅင်းၼႆႉ တၢႆပႅတ်ႈဢွၼ်တၢင်း ယဝ်ႉၵေႃႈ ဝႄႈတၢင်းၵိၼ် ဢၼ်မၵ်း ဢၼ်မွင် ဢၼ်ၼဝ်ႈ ဢၼ်မဵၼ် ပိူၼ်ႈႁွင်ႉဝႃႈ ၽၵ်းသူမ်ႈမႃး သင်ၸိူဝ်းၼႆႉၼႆၶႃႈၼေႃႈ။ မၢင်ၸိူဝ်းၵေႃႈတေဝႃႈ ၵေႃႈပေႃးၵိၼ်မႃးတဵမ်မိူဝ်ႈဢွၼ်ႇယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ဢမ်ႇဝႃႈၵၼ်ၶႃႈ။ ၵူၺ်းၼႃႇဝႃႈ ၼႂ်းပပ်ႉမၢႆလိၵ်ႈၼႆႉ ပိူၼ်ႈဝႃႈ ႁႂ်ႈလႆႈဝႄႈဝႃႈ ၼမ်ႇပၢတ်ႈ 3 မႃး ဝႄႈတၢင်းၵိၼ်ၸဵမ်းၸဵမ်း သႂ်ႇၵိူဝ်ၼမ်ၼမ် သႂ်ႇဢၼ်ဝၢၼ်ဝၢၼ် ၽွင်ဝၢၼ်ဝၢၼ် ဢၼ်ၼႆႉ မီးၵိူဝ်ၼမ်ၼမ်ၵေႃႈ တေလႆႈဝႄႈၼႆၶႃႈၼေႃႈ။ ၼမ်ႇပၢတ်ႈ 4 မႃး ၼိူဝ်ႉၸီႇ ၼိူဝ်ႉပိင်ႈ ဢၼ်ၼႆႉၶႃႈ ပေႃးဝႄႈလႆႈၼႆ ႁႂ်ႈဝႄႈဝႃႈ။ ၼမ်ႇပၢတ်ႈ 5 မႃး ယဝ်ႉၵေႃႈ လႆႈႁႃတၢင်းၵိၼ် ဢၼ်ပဵၼ်ဝီႇတႃႇမိၼ်ႇသီႇ မီးဝႆႉသုင်သုင်ဢိတ်းၼိုင်ႈဝႃႈ။ ယဝ်ႉၵေႃႈ ႁႃၶႄႇရူဝ်ႇတိၼ်း ၶႄႇရူဝ်ႇတိၼ်းၼႆႉ တေယူႇၼႂ်းမၢၵ်ႇမႆႉ တေယူႇၼႂ်းၽၵ်း ၼႆၶႃႈၼေႃႈ။ ဝႄႈလဝ်ႈလႄႈ သီႇလိၵ်ႉ လႅၼ်ယႃ ဢၼ်ႁဝ်းလၢတ်ႈမႃး တင်းလူင်တင်းၼမ်ၼႆႉ ၼႆၶႃႈၼေႃႈ။ ယွၼ်းပဵၼ်တၢင်းႁူႉ ယွၼ်းဢဝ်မႃးၽၢၵ်ႇတွၼ်ႈ ပုၼ်ႈတႃႇပီႈၼွင်ႉႁဝ်းၶဝ်။ ထွမ်ႇယဝ်ႉ မၢင်ၸိူဝ်းၵေႃႈ ပေႃးၸိူၵ်ႈၵေႃႈ တေဝႃႈ မႂ်းလၢတ်ႈၵေႃႈ ဢမ်ႇၸႂ်ႈၼႆ ဢမ်ႇၸႂ်ႈၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ၵဝ်ၵိၼ်မႃး ပေႃးတေထဝ်ႈယဝ်ႉ ၵဝ်ၵေႃႈတႃႉ ဢမ်ႇႁၼ်ပဵၼ်သင် ယႃႇပေမႃးလၢတ်ႈလႄႈ ဢၢႆႈဢိူၺ်း ၼႃႇ ႁဝ်းၵေႃႈဢမ်ႇဝႃႈၵၼ်ၶႃႈၼေႃႈ။ မၢင်ၵေႃႉၵေႃႈ တေပဵၼ် ဢမ်ႇမီးၽႂ်တႅပ်းတတ်း ၼႂ်း 100 ပိူဝ်ႇသႅၼ်ႉ ဝႃႈ ၵေႃႉလႂ်တေပဵၼ်ၵွပ်ႈတၢင်းၵိၼ် ၵေႃႉလႂ်တေပဵၼ်ၵွပ်ႈသၢႆလိူတ်ႈ ၼႃႇ ၸိူဝ်ႉငိုၼ်းသၢႆၶိူဝ်း ယဝ်ႉၵေႃႈ ၵွပ်ႈၼၼ် ႁဝ်းၵူႈၵေႃႉ ပေႃးမီးတၢင်းပဵၼ် မိူၼ်ၸိူင်ႉၼင်ႇဝႃႈ မႃးပဵၼ် ၶွင်ၵၢၼ်ပဵၼ်ယေႃးၵႃႇ ၽႂ်ၵေႃႈယဝ်ႉၶႃႈၼႃႇ။ ပေႃးပဵၼ်ယေႃးၵႃႇ ၽႂ်ၵေႃႈဢမ်ႇၶႂ်ႈပဵၼ်။ ပေႃးၵူၼ်းဢၼ်ပဵၼ်ႁူင်းၶဝ်ႈဝႆႉယဝ်ႉ ပေႃးပဵၼ်ၶၢဝ်းယၢမ်းမွၵ်ႈ 4 ပၢတ်ႇတိတ်ႉ ၽႂ်ၵေႃႈယဝ်ႉၶႃႈၼႃႇ။ မိူဝ်ႈဢၼ်တေႁူႉဝႃႈ ၽႂ်ပဵၼ်ၵိၼ်ႇသႃႇၼႂ်းႁူင်းၶဝ်ႈၼႆၶႃႈၼႃႇ တွင်းဝႆႉၶႃႈၼႃႇ။ ၵၢၼ်ပဵၼ်ၼႆႉ ပဵၼ်ယေႃးၵႃႇၼႂ်းႁူင်းၶဝ်ႈ ပဵၼ်မႃးယူႇ 4 ပၢတ်ႇတိတ်ႉ ယဝ်ႉၵေႃႈ ဢမ်ႇမေႃႁၢႆ မွၵ်ႈ 1 လိူၼ်။ ဢၼ်ႁဝ်းလူဝ်ႇၼႅတ်ႈႁဵတ်း တေလႆႈမိူဝ်းႁႃသြႃႇဝုၼ်ႇ ဢၼ်ပီႈၼွင်ႉထႆးဝႃႈ မေႃၼႃႇ ၶုၼ်မေႃၶႃႈ ၶုၼ်မေႃၶႃႈၼႆၶႃႈၼေႃႈ။ ပေႃးလႆႈယႃမႃးၵိၼ်ယဝ်ႉ ဢၼ်ၼႆႉ လီဝူၼ်ႉထႅင်ႈၶႃႈ 2 ပၢတ်ႇတိတ်ႉယဝ်ႉလႄႈ ယင်းပႆႇလီၶိုၼ်ႈ ယင်းပႆႇႁၢႆ ယင်းပႆႇၶႅၼ်း ႁဝ်းလႄႈသူ ပဵၼ်ယဝ်ႉႁိုဝ် ပဵၼ်ယဝ်ႉႁႃႉ ဢၼ်ၼႆႉတႄႉ ၵိၼ်ႇသႃႇၼႂ်းႁူင်းၶဝ်ႈ ၽႂ်ၵေႃႈဢမ်ႇၶႂ်ႈပဵၼ်။ ၵွပ်ႈႁူင်းၶဝ်ႈ ပၼ်တီႈၵဵပ်း ပၼ်တီႈယွႆႈ ပၼ်တီႈၵိၼ် ၵိၼ်ၶဝ်ႈၵႂႃႇ တူဝ်ၶိင်းတေယူႇလီဢႃႈ ၵိၼ်ဝၢၼ်ဢႃႈ ဢမ်ႇဝၢၼ်ဢႃႈ ၸဵပ်းႁူင်းၶဝ်ႈဢႃႈ ဢမ်ႇၸဵပ်းႁူင်းၶဝ်ႈဢႃႈၼႆ ပေႃးၽႂ်ပဵၼ်ႁူင်းၶဝ်ႈယူဝ်းယူဝ်းၵေႃႈ ယင်းဢမ်ႇမေႃႁၢႆ။ ပေႃးပဵၼ်ၵိၼ်ႇသႃႇထႅင်ႈတႄႉ တေယၢပ်ႇ ဢၼ်ၼႆႉၶႃႈၼေႃႈ။ ဢိင်ၼိူဝ်ပပ်ႉလိၵ်ႈၽိုၼ်ၼႆႉၶႃႈ ဢိင်ၼိူဝ်ပပ်ႉလိၵ်ႈၽိုၼ်ၼႆႉ တီႈႁူင်းယႃဝိၽႃႇဝတီႇ ၶွင်သြႃႇဝုၼ်ႇလူင် ပိူၼ်ႈပၼ်မႃးတီႈမိူင်းၵွၵ်ႇ။ ၶွပ်ႈၸႂ်ပီႈၼွင်ႉတႆး ၽူႈပၼ်ႁႅင်းၼႂ်းၶွင်ႇ In Love Tai Channel မႃးတင်းၽဵတ်ႉ ၾဵတ်ႉပုၵ်ႉ ယဝ်ႉၵေႃႈ တင်းၶွင်ႇယူႇထုပ်ႉႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ ၽူႈႁၵ်ႉတူဝ်ၵဝ်ႇ ၽူႈႁၵ်ႉၸိူဝ်ႉႁၵ်ႉၶိူဝ်း ၽူႈႁၵ်ႉပီႈၼွင်ႉတႆး ပေႃးႁၼ်ယဝ်ႉ ထွမ်ႇယဝ်ႉ ပဵၼ်ဢၼ်လီ ပဵၼ်ဢၼ်မျၢတ်ႈၼႆၵေႃႈ သူင်ႇသျႄးပၼ်ပီႈၼွင်ႉတႆး ႁႂ်ႈႁွတ်ႈၵူႈဝၢၼ်ႈ ၵူႈၸဵင်ႇ ၵူႈတီႈၼွၼ်း ၵူႈႁေႃ ၵူႈႁိူၼ်း။ ဢၼ်ၼႆႉပဵၼ်တၢင်းလီ ဢၼ်ၼႆႉပဵၼ်တၢင်း ၵၢင်ၸႂ်ႁဝ်းၶႃႈ ၶႂ်ႈႁဵတ်းၶလိပ်ႉၼႆႉဢွၵ်ႇမႃး ပုၼ်ႈတႃႇသူင်ႇပၼ်ပီႈၼွင်ႉတႆး ႁႂ်ႈမီးပၢႆးယူႇလီ။ ႁူင်းၶဝ်ႈၸဵပ်း ႁူင်းၶဝ်ႈပဵၼ်ၵိၼ်ႇသႃႇ ဢၼ်ၼႆႉႁဝ်းဢမ်ႇသူႈတွင်းၼႆၶႃႈၼေႃႈ။ မိူဝ်ႈၼႆႉယွၼ်းဢဝ်တၢင်းႁူႉၼမ် တၢင်းႁၼ်ၵႂၢင်ႈ သႅၼ်ႁူႉ သႅၼ်ႁၼ် သႅၼ်ထူပ်း မႃးသူင်ႇပၼ်ပီႈၼွင်ႉၶဝ်ၵူႈၵေႃႉ။ ယွၼ်းသူင်ႇ သပ်ႉသၶရၢႆႉပၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။ ထုၵ်ႇၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉ